မၢတ်ႈထေႇ ဢၶၢၼ်းလူင် 25။ ၶိင်ႇၼႃႇရီႇဝၼ်းၼၼ်ႉ မိူင်းၵၢင်ႁၢဝ်ၸဝ်ႈ တၵ်းပဵၼ်မိူၼ်ၸိူဝ်ႉၼင်ႇ လုၵ်ႈယိင်းသၢဝ် 10 ၵေႃႉ ဢၼ်ယိပ်းဢဝ်ၵွၵ်းၾႆးသေလႄႈ ၵႂႃႇႁပ်ႉႁူဝ်တင်းလုၵ်ႈၶိူၺ်မႂ်ႇၼၼ်ႉဢေႃႈ။ ၼႂ်းၶဝ်ၼၼ်ႉ ႁႃႈၵေႃႉပဵၼ်ၵူၼ်းငိူဝ်ႈ ဢမ်ႇမီးပိင်ႇၺႃႇလႄႈ ႁႃႈၵေႃႉၸမ်ႉ မီးပိင်ႇၺႃႇသတိဢေႃႈ။ ၶဝ်ၸိူဝ်းဢၼ်ငိူဝ်ႈၼၼ်ႉ ယိပ်းပႃးဢဝ်ၵွၵ်းၾႆးၵူၺ်းလႄႈ ဢမ်ႇပႃးၼမ်ႉမၼ်း။ ၶဝ်ၸိူဝ်းဢၼ်မီးပိင်ႇၺႃႇသတိၸမ်ႉ ဢဝ်ၼမ်ႉမၼ်းသႂ်ႇတဝ်ႈတဵမ်တဵမ် ပႃးၸွမ်းဝႆႉပုၼ်ႈၵွၵ်းၾႆးၶဝ်ဢေႃႈ။ မိူဝ်ႈဢၼ်လုၵ်ႈၶိူၺ်မႂ်ႇၼၼ်ႉမႃးၼၼ်ႉၸိုင် ၶဝ်တင်းသဵင်ႈ ငဝ်ၼွၼ်းလႄႈ လပ်းၵႂႃႇဢေႃႈ။ ၼႂ်းၶိင်ႇတဵင်ႈၶိုၼ်း သဵင်ႁွင်ႉသႅၼ်ႇလႄႈဝႃႈ၊ လုၵ်ႈၶိူၺ်မႂ်ႇမႃးယဝ်ႉ၊ ဢွၵ်ႇၵႂႃႇတွၼ်ႈႁပ်ႉမၼ်းတႃႉႁဝ်း ဝႃႈၼင်ႇၼႆလႄႈ လုၵ်ႈယိင်းသၢဝ် 10 ၵေႃႉၼၼ်ႉၵေႃႈ တိုၼ်ႇမႃးလႄႈ တႆႈၵွၵ်းၾႆးၶဝ်ဢေႃႈ။ မိူဝ်ႈၼၼ်ႉ ၶဝ်ၸိူဝ်းဢၼ်ငိူဝ်ႈၼၼ်ႉ ယွၼ်းၵႃႈတီႈၶဝ်ၸိူဝ်းဢၼ်မီးပိင်ႇၺႃႇသတိၼၼ်ႉလႄႈဝႃႈ၊ ၵွၵ်းၾႆးႁဝ်း ၼမ်ႉမၼ်းႁႅင်ႈယဝ်ႉ၊ ဢဝ်ၼမ်ႉမၼ်းမႅင်ႇပၼ်တီႈႁဝ်းဢိတ်းၼိုင်ႈလူး ဝႃႈၼင်ႇၼႆဢေႃႈ။ ၶဝ်ၸိူဝ်းဢၼ်မီးပိင်ႇၺႃႇသတိၸိူဝ်းၼၼ်ႉ ၶိုၼ်းလၢတ်ႈလႄႈဝႃႈ၊ ဢမ်ႇမႅင်ႇပၼ်လႆႈၵူၺ်း၊ ၼမ်ႉမၼ်းႁဝ်းဢမ်ႇပေႃးၵုမ်ႇလႆႈ ပုၼ်ႈသူလႄႈပုၼ်ႈႁဝ်းၵူၺ်း။ ၵႂႃႇသိုဝ်ႉဢဝ်ၵႃႈတီႈဢၼ်ပိူၼ်ႈၶၢႆၼၼ်ႉ ပုၼ်ႈသူၸိုင် ယိင်ႈၶႅၼ်းတေလီဢေႃႈ ဝႃႈၼင်ႇၼႆဢေႃႈ။ ၶဝ်ၸိူဝ်းဢၼ်ငိူဝ်ႈၼၼ်ႉၵေႃႈ ဢွၵ်ႇၵႂႃႇသိုဝ်ႉၼမ်ႉမၼ်းဢေႃႈ။ ၼႂ်းမိူဝ်ႈဢၼ်ၶဝ်ယင်းၵႂႃႇယူႇၼၼ်ႉ လုၵ်ႈၶိူၺ်မႂ်ႇႁွတ်ႈမႃးဢေႃႈ။ မိူဝ်ႈၼၼ်ႉ လုၵ်ႈယိင်းသၢဝ်ႁႃႈၵေႃႉ ဢၼ်တၼ်းဝႆႉယဝ်ႉၼၼ်ႉ လႆႈၶဝ်ႈၵႂႃႇၼႂ်းပွႆးသွင်ႇမၢင်ႇၵလႃႇယဝ်ႉဢေႃႈ။ ၽၵ်းတူၵေႃႈ ဢိုတ်းႁပ်ႉၵႂႃႇယဝ်ႉဢေႃႈ။ လိုၼ်းၼၼ်ႉ လုၵ်ႈယိင်းသၢဝ်ဢၼ်ၵိုတ်းဝႆႉၸိူဝ်းၼၼ်ႉ မႃးလႄႈ လဝ်ႈလၢတ်ႈဝႃႈ၊ ၸဝ်ႈႁဝ်း၊ ၸဝ်ႈႁဝ်း၊ ၽုၺ်ႇၽၵ်းတူပၼ်ႁဝ်းၶႃႈသေၵမ်းၶႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် လုၵ်ႈၶိူၺ်မႂ်ႇၼၼ်ႉ ၶိုၼ်းလၢတ်ႈလႄႈဝႃႈ၊ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းၸမ်ႉ၊ ၵဝ်ဢမ်ႇႁူႉၸၵ်းသူ ဝႃႈၼင်ႇၼႆယဝ်ႉ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု သိုပ်ႇလၢတ်ႈလႄႈဝႃႈ၊ ၵွပ်ႈၼႆလႄႈ ပိူဝ်ႈဢၼ်သူဢမ်ႇႁူႉၶိင်ႇၼႃႇရီႇဝၼ်းမၼ်းလႄႈ ပႃးတင်းသတိလႄႈ ပႂ်ႉထႃႈယူႇတႃႉ။ ၶိင်ႇၼႃႇရီႇဝၼ်းၼၼ်ႉ မိူင်းၵၢင်ႁၢဝ်ၸဝ်ႈ တၵ်းပဵၼ်မိူၼ်ၸိူဝ်ႉၼင်ႇၵူၼ်းၵေႃႉၼိုင်ႈ တၵ်းဢွၵ်ႇတၢင်းၵႂႃႇတၢင်ႇဝၢၼ်ႈတၢင်ႇမိူင်းဝႃႈၼႆ။ ႁွင်ႉဢဝ်ၶႃႈၵူၼ်းၸႂ်ႉမၼ်းတင်းလၢႆမႃးသေလႄႈ ဢၢပ်ႈပၼ်ဢုၵ်ႉၸႃႇငိုၼ်းၶမ်းမၼ်းဝႆႉၼၼ်ႉဢေႃႈ။ ၸွမ်းၼင်ႇဢၼ်ၶဝ်မီးပိင်ႇၺႃႇႁင်းၽႂ်ႁင်းမၼ်းၼၼ်ႉ မၼ်းဢၢပ်ႈပၼ်ဝႆႉတီႈၵေႃႉၼိုင်ႈ ငိုၼ်း 5 တလၢၼ်ႇတၢၼ်ႇ၊ တီႈၵေႃႉၼိုင်ႈ 2 တလၢၼ်ႇတၢၼ်ႇ၊ ထႅင်ႈတီႈၵေႃႉၼိုင်ႈၼၼ်ႉၸမ်ႉ 1 တလၢၼ်ႇတၢၼ်ႇယဝ်ႉၸင်ႇ မၼ်းဢွၵ်ႇတၢင်းၵႂႃႇသေဢေႃႈ။ ၶႃႈၵေႃႉဢၼ်လႆႈႁပ်ႉဢဝ် 5 တလၢၼ်ႇတၢၼ်ႇၼၼ်ႉ ၵႂႃႇၵမ်းလဵဝ်လႄႈ ႁဵတ်းၵႃႉႁဵတ်းၶၢႆသေယဝ်ႉ လႆႈၼမ်ႉမျၢတ်ႈမႃးငိုၼ်းႁႃႈၶႅပ်းထႅင်ႈဢေႃႈ။ မိူၼ်ၼင်ႇၼၼ် ၶႃႈၵေႃႉဢၼ်လႆႈႁပ်ႉဢဝ်ငိုၼ်း 2 တလၢၼ်ႇတၢၼ်ႇၼၼ်ႉၵေႃႈ လႆႈၼမ်ႉမျၢတ်ႈမႃးသွင်ၶႅပ်းထႅင်ႈၼင်ႇၵဝ်ႇဢေႃႈ။ ၵူၺ်းၵႃႈ ၶႃႈၵေႃႉဢၼ်လႆႈႁပ်ႉဢဝ် 1 တလၢၼ်ႇတၢၼ်ႇၼၼ်ႉၸမ်ႉ ဢွၵ်ႇၵႂႃႇသေယဝ်ႉ ဢဝ်ငိုၼ်းၸဝ်ႈမၼ်းၼၼ်ႉ ၽင်ဝႆႉၵႃႈၼႂ်းလိၼ်သေဢေႃႈ။ ၶိင်ႇၵႃႇလႃႉႁိုင်ယဝ်ႉၸင်ႇ ၸဝ်ႈၶဝ်ပွၵ်ႈၶိုၼ်းႁွတ်ႈမႃးလႄႈ တွၵ်ႇၸရၢင်းငိုၼ်းၶဝ်ဢေႃႈ။ ၶႃႈၵေႃႉဢၼ်လႆႈႁပ်ႉဢဝ် 5 တလၢၼ်ႇတၢၼ်ႇၼၼ်ႉ ၶဝ်ႈၸူးသေလႄႈ ဢၢပ်ႈပၼ်ၼမ်ႉမျၢတ်ႈႁႃႈၶႅပ်းထႅင်ႈလႄႈ လဝ်ႈလၢတ်ႈဝႃႈ၊ ၸဝ်ႈႁဝ်း၊ ၸဝ်ႈႁဝ်းဢၢပ်ႈပၼ်ၵဝ်ၶႃႈ ငိုၼ်း 5 တလၢၼ်ႇတၢၼ်ႇတီႈၶႃႈဢေႃႈ။ တူၺ်းလူး၊ ၵဝ်ၶႃႈလႆႈၼမ်ႉမျၢတ်ႈမႃးထႅင်ႈႁႃႈၶႅပ်းတီႈၶႃႈဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈမၼ်းၶိုၼ်းလၢတ်ႈလႄႈဝႃႈ၊ လီယဝ်ႉ၊ ၶႃႈဢၼ်လီလႄႈ မီးသဵတ်ႈၸႃႇၼႆႉဝႆႉ။ မႂ်းႁဵတ်းသဵတ်ႈၸႃႇၵႃႈၼိူဝ်တၢင်းဢၼ်လဵၵ်ႉဢၼ်ၼွႆႉၼႆႉယဝ်ႉ။ ၵဝ်တၵ်းယုၵ်ႉတၢင်ႇ ႁႂ်ႈမႂ်းလႆႈဢုပ်ႉထိင်းၵႃႈၼိူဝ် ဢၼ်ယႂ်ႇဢၼ်လူင်ဢေႃႈ။ မႃးတႃႉ၊ ၶဝ်ႈလႄႈ ၸွၼ်ၸူမ်းၸွၼ်သိူဝ်းလူၺ်ႈၵၼ်တင်းၵဝ်တႃႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶႃႈဢၼ်လႆႈႁပ်ႉဢဝ်ငိုၼ်း 2 တလၢၼ်ႇတၢၼ်ႇၼၼ်ႉၵေႃႈ ၶဝ်ႈၸူးသေလႄႈ လဝ်ႈလၢတ်ႈဝႃႈ၊ ၸဝ်ႈႁဝ်း၊ ၸဝ်ႈႁဝ်းဢၢပ်ႈပၼ်ၵဝ်ၶႃႈ ငိုၼ်း 2 တလၢၼ်ႇတၢၼ်ႇတီႈၶႃႈဢေႃႈ။ တူၺ်းၶႃႈလူး၊ ၵဝ်ၶႃႈလႆႈၼမ်ႉမျၢတ်ႈမႃး သွင်ၶႅပ်းၶႃႈယဝ်ႉ ဝႃႈၼင်ႇၼႆဢေႃႈ။ ၸဝ်ႈမၼ်းၵေႃႈ လၢတ်ႈလႄႈဝႃႈ၊ လီယဝ်ႉ၊ ၶႃႈဢၼ်လီလႄႈ မီးသဵတ်ႈၸႃႇၼႆႉဝူၺ်း။ မႂ်းႁဵတ်းသဵတ်ႈၸႃႇၵႃႈၼိူဝ်တၢင်းဢၼ်လဵၵ်ႉဢၼ်ၼွႆႉၼႆႉယဝ်ႉ၊ ၵဝ်တၵ်းယုၵ်ႉတၢင်ႇ ႁႂ်ႈမႂ်းဢုပ်ႉထိင်းၵႃႈၼိူဝ်ဢၼ်ယႂ်ႇဢၼ်လူင်ဢေႃႈ။ မႃးတႃႉ၊ ၶဝ်ႈလႄႈ ၸွၼ်ၸူမ်းၸွၼ်သိူဝ်းလူၺ်ႈၵၼ်တင်းၵဝ်တႃႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶႃႈဢၼ်လႆႈႁပ်ႉဢဝ်ငိုၼ်း 1 တလၢၼ်ႇတၢၼ်ႇၼၼ်ႉၵေႃႈ ၶဝ်ႈၸူးသေလႄႈ လဝ်ႈလၢတ်ႈဝႃႈ၊ ၸဝ်ႈႁဝ်း၊ ၵဝ်ၶႃႈႁူႉလွင်ႈဢၼ် ၸဝ်ႈႁဝ်းႁဵတ်းယၢပ်ႇႁဵတ်းယဵၼ်းလႄႈ ၸၢင်ႈပၢတ်ႇဢဝ်တီႈဢၼ်ၸဝ်ႈႁဝ်း ဢမ်ႇၽုၵ်ႇဢမ်ႇသွမ်ႈ၊ ၸၢင်ႈၸူႉသိမ်းဢဝ် တီႈဢၼ်ၸဝ်ႈႁဝ်းဢမ်ႇဝၢၼ်ႇဢမ်ႇပိုၼ်ၼၼ်ႉၶႃႈဢေႃႈ။ ပိူဝ်ႈဢၼ်ၵဝ်ၶႃႈၵူဝ်လႄႈ ၵဝ်ၶႃႈဢဝ်ငိုၼ်းၼၼ်ႉ ၽင်ဝႆႉၵႃႈၼႂ်းလိၼ်ဢေႃႈ။ တူၺ်းလူး၊ ဢၼ်ၼႆႉပဵၼ်ငိုၼ်းၸဝ်ႈႁဝ်းၼၼ်ႉၶႃႈဢေႃႈ ဝႃႈၼင်ႇၼႆယဝ်ႉၸင်ႇ ၸဝ်ႈမၼ်းၼၼ်ႉၵေႃႈ ၶိုၼ်းလၢတ်ႈလႄႈဝႃႈ၊ ၶႃႈဢၼ်မိူၵ်ႈလႄႈၶၢၼ်ႉဢိူၼ်ၼႆႉဝူၺ်း၊ မႂ်းဝႃႈမႂ်းႁူႉလွင်ႈဢၼ် ၵဝ်ၸၢင်ႈပၢတ်ႇဢဝ်တီႈဢၼ်ၵဝ်ဢမ်ႇၽုၵ်ႇဢမ်ႇသွမ်ႈ၊ ၸၢင်ႈၸူႉသိမ်းဢဝ်တီႈဢၼ်ၵဝ်ဢမ်ႇဝၢၼ်ႇဢမ်ႇပိုၼ် ဝႃႈၼႆယဝ်ႉ။ ပေႃးဝႃႈၼႆၸိုင် မႂ်းလီဢဝ်ငိုၼ်းၵဝ်ၼႆႉ ၵႂႃႇသႂ်ႇၵႃႈၼႂ်းပၢၼ်ႇဝႆႉလႄႈ ၵဝ်ယင်းတေလႆႈၶိုၼ်းဢရင်းမၼ်း တင်းၶီႈမၼ်းလူးၵွၼ်ႇဢေႃႈ။ ပိူဝ်ႈၼႆလႄႈ ၼုၵ်ႈဢဝ်ၶႅပ်းၶမ်းၼၼ်ႉၵႃႈတီႈမၼ်းသေလႄႈ ဢၢပ်ႈပၼ်တီႈၵေႃႉဢၼ်မီးငိုၼ်း 10 တလၢၼ်ႇတၢၼ်ႇၼၼ်ႉတႃႉ။ ၵွပ်ႈလွင်ႈတၢင်းၼႆႉလႄႈ တီႈၵူႈၵေႃႉဢၼ်ၸၢင်ႈမီးၼၼ်ႉ တၵ်းပၼ်ထႅင်ႈလႄႈ မၼ်းတၵ်းမီးပေႃးလူၼ်ႉပေႃးလိူဝ်ဢေႃႈ။ ၵူၺ်းၵႃႈ တီႈၵေႃႉဢၼ်ဢမ်ႇၸၢင်ႈမီးၵႃႈသင်ၼၼ်ႉၸမ်ႉ ပိၵ်ႉသမ်ႉမၼ်းမီးဢိတ်းဢွၼ်ႇၼိုင်ႈသေၵေႃႈ ယင်းတေၼုၵ်ႈဢဝ်တင်းသဵင်ႈတင်းမူတ်းလူးၵွၼ်ႇဢေႃႈ။ ဢဝ်ၶႃႈဢၼ်ဢမ်ႇလႆႈလွင်ႈၼႆႉ ၵႂႃႇထိမ်ႈဢွၵ်ႇပႅတ်ႈၵႃႈတီႈဢၼ်လပ်းသိင်ႇပုၼ်ႉတႃႉ။ တီႈၼၼ်ႈ ႁႂ်ႈမၼ်းလႆႈႁႆႈလႆႈႁွင်ႉ ၵတ်းၶဵဝ်ႈၵတ်းၽၼ်းယူႇတႃႉ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၸဝ်ႈလုၵ်ႈၵူၼ်း ပႃးတင်းမုၼ်ၽုင်းဢၼုၽေႃႇလႄႈ မႃးလူၺ်ႈၵၼ်တင်းတမၢၼ်ႇၵၢင်ႁၢဝ်တင်းလၢႆၼၼ်ႉၸိုင်၊ မၼ်းၸဝ်ႈတၵ်းၼင်ႈၵႃႈၼိူဝ် ရႃႇၸပလၢင်ႇမၼ်းၸဝ်ႈ ဢၼ်မီးမုၼ်ၽုင်းၼၼ်ႉသေလႄႈ ၵူၼ်းမဵဝ်းၵူႈၸိူဝ်ႉၵူႈၶိူဝ်း တင်းသဵင်ႈတင်းလူင် တၵ်းလႆႈၸုတုမ်ၵၼ် ၵႃႈတီႈၽၢႆႇၼႃႈမၼ်းၸဝ်ႈဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈတၵ်းႁႂ်ႈၶဝ်ၸိူဝ်းၼၼ်ႉ ၽၢတ်ႇၽႄၵၼ် ပဵၼ်သွင်မူႇ ႁဵတ်းၸိူဝ်ႉၼင်ႇၵူၼ်းလဵင်ႉသူဝ်း လိူၵ်ႈၽႄဢဝ်သူဝ်းတင်းလၢႆ ဢွၵ်ႇသေၵႃႈၼႂ်းၽုင်ပႄႉၼၼ်ႉလႄႈ တၵ်းဢဝ်ၶဝ်ၸိူဝ်းဢၼ်သိုဝ်ႈတေႃႇၼၼ်ႉ ဝႆႉၽၢႆႇၶႂႃမိုဝ်းၸဝ်ႈသေယဝ်ႉ ဢဝ်တၢင်ႇၵေႃႉတၢင်ႇၵူၼ်းၸိူဝ်းၼၼ်ႉ ဝႆႉၽၢႆႇသၢႆႉမိုဝ်းၸဝ်ႈဢေႃႈ။ မိူဝ်ႈၼၼ်ႉ ၶုၼ်ႁေႃၶမ်းၼၼ်ႉ တၵ်းလၢတ်ႈတီႈၶဝ်ၸိူဝ်းဢၼ်မီးယူႇၽၢႆႇၶႂႃမိုဝ်းၸဝ်ႈၼၼ်ႉလႄႈဝႃႈ၊ သူၸိူဝ်းဢၼ်လႆႈၶၢမ်ႇဢဝ်တၢင်းလီမင်ႇၵလႃႇ တီႈပေႃႈၸဝ်ႈၵဝ်ၼႆႉဝူၺ်း၊ မႃးလႄႈ ၶဝ်ႈၸမ်ၸႃးဢမူၺ်ႇမိူင်းၸဝ်ႈ ဢၼ်မႄးႁႅၼ်းဝႆႉပုၼ်ႈသူ ၸဵမ်မိူဝ်ႈတႄႇၸႃႉၽၢၼ်ႇသၢင်းႁဵတ်းပဵၼ် ၵမ်ႇၽႃႇလိၼ်မိူင်းၼႆႉၼၼ်ႉတႃႉ။ မိူဝ်ႈဢၼ်ၵဝ်တွင်ႉမႆႈၼၼ်ႉ သူလဵင်ႉလူၵဝ်ဢေႃႈ။ ၵဝ်ယၢၵ်ႇၼမ်ႉၵေႃႈ သူပၼ်ၼမ်ႉၵိၼ်တီႈၵဝ်ဢေႃႈ။ မိူဝ်ႈဢၼ်ၵဝ်ပဵၼ်ၶႅၵ်ႇၼၼ်ႉ သူတွၼ်ႈႁပ်ႉဢဝ်ၵဝ်ၵႃႈၼႂ်းႁိူၼ်းသူဢေႃႈ။ မိူဝ်ႈဢၼ်ၵဝ်ယူႇတူဝ်ၽူၺ်ၼၼ်ႉ သူၼုင်ႈမႆပၼ်ဢေႃႈ။ ၵဝ်ပဵၼ်ၶႆႈဢမ်ႇယူႇလီၵေႃႈ သူလုမ်းလႃးလူတူၺ်းၵဝ်လႄႈ မိူဝ်ႈဢၼ်ၵဝ်တူၵ်းထွင်ႇၼၼ်ႉ သူမႃးသူႇမႃးၸၢႆးၵဝ်ဢေႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင်၊ ၵူၼ်းသိုဝ်ႈတေႃႇၸိူဝ်းၼၼ်ႉ ၶိုၼ်းလၢတ်ႈလႄႈဝႃႈ၊ ၸဝ်ႈႁဝ်း၊ ႁဝ်းၶႃႈထူပ်းႁၼ်ၸဝ်ႈႁဝ်းတွင်ႉမႆႈလႄႈ လႆႈလဵင်ႉလႆႈလူပၼ်မိူဝ်ႈလႂ်ၶႃႈ။ ၸဝ်ႈႁဝ်းယၢၵ်ႇၼမ်ႉလႄႈ လႆႈပၼ်ၼမ်ႉၵိၼ်မိူဝ်ႈလႂ်ၶႃႈ။ ႁဝ်းၶႃႈထူပ်းႁၼ်ၸဝ်ႈႁဝ်းပဵၼ်ၶႅၵ်ႇလႄႈ လႆႈတွၼ်ႈႁပ်ႉဢဝ်ၵႃႈၼႂ်းႁိူၼ်းႁဝ်းၶႃႈမိူဝ်ႈလႂ်ၶႃႈ။ ၸဝ်ႈႁဝ်းယူႇတူဝ်ၽုၺ်လႄႈ လႆႈဢဝ်ၶူဝ်းၼုင်ႈမႆပၼ်ၸဝ်ႈႁဝ်းမိူဝ်ႈလႂ်ၶႃႈ။ ႁဝ်းၶႃႈလႆႈထူပ်းႁၼ်ၸဝ်ႈႁဝ်း ပဵၼ်ၶႆႈဢမ်ႇယူႇလီလႂ် ယူႇၼႂ်းထွင်ႇလႂ်လႄႈ လႆႈလုမ်းလႃးလူတူၺ်းၸဝ်ႈႁဝ်းမိူဝ်ႈလႂ်ၶႃႈ ထၢမ်ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶုၼ်ႁေႃၶမ်းၵေႃႈ တၵ်းၶိုၼ်းလၢတ်ႈလႄႈဝႃႈ၊ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ၊ မိူဝ်ႈလႂ်သေဢမ်ႇဝႃႈ တၢင်းဢၼ်သူႁဵတ်းၵႃႈတီႈသေၵေႃႉသေၵူၼ်း ဢၼ်လဵၵ်ႉသေပိူၼ်ႈ ၵႃႈၼႂ်းပီႈၼွင်ႉၵဝ်တင်းလၢႆၼၼ်ႉ ပဵၼ်ဢၼ်သူလႆႈႁဵတ်းပၼ်ၵႃႈတီႈၵဝ်ယဝ်ႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈတၵ်းလၢတ်ႈတီႈၶဝ်ၸိူဝ်းဢၼ်မီးၽၢႆႇသၢႆႉမိုဝ်းၸဝ်ႈၸိူဝ်းၼၼ်ႉလႄႈဝႃႈ၊ သူၸိူဝ်းဢၼ်ၽြႃးပဵၼ်ၸဝ်ႈလႆႈၵိၼ်ႇလႃႇၼႆႉဝူၺ်း၊ ဢွၵ်ႇသေၵႃႈတီႈၵဝ်ၼႆႉၵႂႃႇလႄႈ ၶဝ်ႈၵႃႈၼႂ်းၾႆးငရၢႆးထႃႇဝရႃႉ ဢၼ်မႄးဝႆႉပုၼ်ႈၸႃႇတၢၼ်ႇမႃႇၼၢတ်ႈ ဢိၵ်ႇတင်းတမၢၼ်ႇမၼ်းတင်းလၢႆၼၼ်ႉတႃႉ။ သူၼႆႉ မိူဝ်ႈဢၼ်ၵဝ်တွင်ႉမႆႈၼၼ်ႉ ဢမ်ႇႁဵတ်းလဵင်ႉႁဵတ်းလူ၊ ၵဝ်ယၢၵ်ႇၼမ်ႉၵေႃႈ ဢမ်ႇပၼ်ၼမ်ႉၵိၼ်တီႈၵဝ်၊ ၵဝ်ပဵၼ်ၶႅၵ်ႇၵေႃႈ ဢမ်ႇတွၼ်ႈႁပ်ႉဢဝ်ၵဝ်ၵႃႈၼႂ်းႁိူၼ်းသူ၊ ၵဝ်ယူႇတူဝ်ပုၺ်ၵေႃႈ ဢမ်ႇပၼ်ၶူဝ်းၼုင်ႈၶူဝ်းမႆတီႈၵဝ်၊ မိူဝ်ႈဢၼ်ၵဝ်ပဵၼ်ၶႆႈပဵၼ်ၼၢဝ်လႆ ၵဝ်ယူႇၼႂ်းထွင်ႇလႆၼၼ်ႉၵေႃႈ သူဢမ်ႇလုမ်းလႃးဢမ်ႇလူဢမ်ႇတူၺ်းၵဝ်။ မိူဝ်ႈဢၼ်ဝႃႈၼင်ႇၼႆၸိုင်၊ ၶဝ်ၼၼ်ႉၵေႃႈ တၵ်းၶိုၼ်းလဝ်ႈလၢတ်ႈလႄႈဝႃႈ၊ ၸဝ်ႈႁဝ်း၊ ႁဝ်းၶႃႈတွၼ်ႉႁၼ်ၸဝ်ႈႁဝ်းတွင်ႉမႆႈယၢၵ်ႇၼမ်ႉလႆ ပဵၼ်ၶႅၵ်ႇလႆ ယူႇတူဝ်ပုၺ်လႆ ပဵၼ်ၶႆႈပဵၼ်ၼၢဝ်ဢမ်ႇယူႇလီလႆ မီးၼႂ်းထွင်ႇလႆၼၼ်ႉ မိူဝ်ႈလႂ်လႄႈ ဢမ်ႇလႆႈႁဵတ်းဝတ်ႉဢၼ်လုမ်းလႃးၸဝ်ႈႁဝ်းၼၼ်ႉၶႃႈ ဝႃႈၼင်ႇၼႆဢေႃႈ။ ၶုၼ်ႁေႃၶမ်းၵေႃႈ တၵ်းၶိုၼ်းလၢတ်ႈလႄႈဝႃႈ၊ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ၊ ၼႂ်းတၢင်းဢၼ်သူဢမ်ႇႁဵတ်းတီႈၵေႃႉဢၼ်လဵၵ်ႉၼွႆႉသေပိူၼ်ႈ ၵႃႈၼႂ်းၶဝ်ၼၼ်ႉၸိုင်၊ သူဢမ်ႇလႆႈႁဵတ်းတီႈၵဝ်ယဝ်ႉ ဝႃႈၼင်ႇၼႆဢေႃႈ။ ပိူဝ်ႈၼႆလႄႈ ၶဝ်ၼၼ်ႉ တၵ်းလႆႈၵႂႃႇလႄႈ ၶၢမ်ႇတၢမ်ႇဢပျတ်ႈ ဢၼ်ဢမ်ႇသုတ်းဢမ်ႇသဵင်ႈပူၼ်ႉသေယဝ်ႉ၊ ၶဝ်ၸိူဝ်းဢၼ်သိုဝ်ႈတေႃႇတင်းလၢႆၸမ်ႉ တၵ်းလႆႈၵႂႃႇၵႃႈတီႈဢၼ် ဢသၢၵ်ႈလိပ်းထႃႇဝရႃႉပုၼ်ႉဢေႃႈ။ ဝႃႈၼင်ႇၼႆ ၸဝ်ႈယေႇသု ႁေႃးလၢတ်ႈဢေႃႈ။